ၶၢဝ်ႇ တပ်ႉၸုမ်းလုၵ်ႉၽိုၼ်ႉမိူင်းတႆးပွတ်းၸၢၼ်း သီႇၸုမ်း ႁူမ်ႈႁွမ်းတပ်ႉၵႅတ်ႇၶေၸိူဝ်ႉၸၢတ်ႈယၢင်းလႅင်။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈတင်းသဵင်ႈၶႃႈ။ ၶၢဝ်ႇဢၢႆႈၾၼ် ပဵၼ်ၵေႃႉဢၢၼ်ႇၶၢဝ်ႇၵႂႃႇၶႃႈဢေႃႈ။ တပ်ႉၸုမ်းလုၵ်ႉၽိုၼ်ႉသီႇၸုမ်း ဢၼ်မီးတီႈမိူင်းတႆးပွတ်းၸၢၼ်းၼႆႉ ႁူမ်ႈၵၼ်ပဵၼ်တပ်ႉပျူႇႁႃႇမၢႆ 9 ၸုမ်းလဵဝ် တေႁူမ်ႈၵၼ်တင်းတပ်ႉၵႅတ်ႇၶေၸိူဝ်ႉၸၢတ်ႈယၢင်းလႅင် KNDF သေ တေသိုပ်ႇလုၵ်ႉၽိုၼ်ႉတိုၵ်းတေႃး ၶွင်ႇသီႇသိုၵ်းမၢၼ်ႈၶဝ်ၵႂႃႇၼႆယဝ်ႉ။ တပ်ႉၵႅတ်ႇၶေၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼႆႉဝႃႈ တပ်ႉလုၵ်ႉၽိုၼ်ႉသီႇၸုမ်း မိူင်းတႆးပွတ်းၸၢၼ်း ၸိူဝ်းပဵၼ်တပ်ႉ 1005၊ တပ်ႉ 1008၊ တပ်ႉ SSLRU လႄႈတင်းတပ်ႉ SODF ၸိူဝ်းၼၼ်ႉ ႁူမ်ႈၵၼ်တင်းၸုမ်းပွႆႇတရူၼ်း KNDF တပ်ႉယၢင်းလႅင်သေ ၶဝ်ႈႁူမ်ႈပၢင်သွၼ်ပၢႆးသိုၵ်း ၸုပ်ႈထီႉ 9 ႁူမ်ႈၵၼ် တႃႇၶၢဝ်းတၢင်း 3 လိူၼ်ပၢႆ ပဵၼ်ဢၼ်ယဝ်ႉတူဝ်ႈလီငၢမ်း။ ပွႆးလူင်းပၢင်ပၢႆးသိုၵ်း ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2025 ၼၼ်ႉသေ တပ်ႉသိုၵ်းမိူင်းတႆးပွတ်းၸၢၼ်းသီႇၸုမ်း ႁူမ်ႈၵၼ်ပဵၼ်တပ်ႉလဵဝ် ဢၼ်မီးၸိုဝ်ႈဝႃႈ SSNDF တပ်ႉၵႅတ်ႇၶေၸိူဝ်ႉၸၢတ်ႈမိူင်းတႆးပွတ်းၸၢၼ်း။ ဝၢႆးၼၼ်ႉ SSNDF ႁူမ်ႈၵၼ်တင်းတပ်ႉတရူၼ်းယၢင်းလႅင်သေယဝ်ႉ ၶွတ်ႇၽွတ်ႈတပ်ႉလၵ်းၼမ်းပျူႇႁႃႇ သထရႄႇတၵျီႇ မၢႆ 9 ဢၼ်မီးၸိုဝ်ႈဝႃႈ SSNDF မၢႆၸိူၼ်း KNDF ၼၼ်ႉသေ တေယူႇတႂ်ႈၵုမ်းၵမ် တပ်ႉၵႅတ်ႇၶေၸိူဝ်ႉၸၢတ်ႈယၢင်းလႅင် KNDF သိုပ်ႇလုၵ်ႉၽိုၼ်ႉတိုၵ်းတေႃး ၸဝ်ႈဢႃႇၼႃႇ ၶွင်ႇသီႇသိုၵ်းမၢၼ်ႈၵႂႃႇၼႆယဝ်ႉ။ သီႇတပ်ႉၸုမ်းလုၵ်ႉၽိုၼ်ႉမိူင်းတႆးပွတ်းၸၢၼ်းၼၼ်ႉ ၶွတ်ႇၽွတ်ႈမီးမႃး ဝၢႆးလင်တပ်ႉၶွင်ႇသီႇသိုၵ်းမၢၼ်ႈ သိမ်းဢမ်းၼၢတ်ႈ မိူဝ်ႈပီ 2021 ၼီႈ။ ၼႂ်းၸုမ်းမီးၵူၼ်းၼုမ်ႇၵူႈၸၢဝ်းၶိူဝ်း ဢၼ်မီးၼႂ်းမိူင်းတႆးပွတ်းၸၢၼ်း ၵမ်ႈပႃႈၼမ် ပဵၼ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ Gen Z ၶဝ် ၶဝ်ႈပႃးဝႆႉၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ SSNDF မၢႆၸိူၼ်း KNDF ၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။